သၢင်ႇသီႈၵေႇဝူတ်ႈၵၢမ်ႇ။ မိူဝ်ႈၵွၼ်ႇဢွၼ်ပူၼ်ႉမႃး ႁိုင်ၼၢၼ်းၼႃႇ လႆႈမီးမိူင်းလူင်မိူင်းၼိုင်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼၼ်ႉ မီးၼမ်ႉၸႂ်လီမဵတ်ႉတႃႇ မေႃႁၵ်ႉၶႃႈဝၢၼ်ႈၵူၼ်းမိူင်း ဢုပ်ႉပိူင်ႇဝၢၼ်ႈမိူင်းၸွမ်းတြႃးမၢၼ်ႇမႅၼ်ႈ ဢမ်ႇၵိၼ်ၸိၵ်းတွၵ်ႇၸွၵ်းၽႂ် ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ယူႇမီးတၢင်းသိူဝ်းၸႂ်။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼၼ်ႉ မီးမေးၼၢင်းဢၼ်မီးၼမ်ႉၸႂ်လီမိူၼ်ၵၼ်။ ၵေႃႉဢၼ်ပဵၼ်မေးၼၢင်းလႄႈ တင်းၸဝ်ႈၽူဝ် လႆႈမီးလုၵ်ႈဢွၼ်ႇၸၢႆးၵေႃႉၼိုင်ႈ တိုၵ်ႉယူႇၼႂ်းပၢၼ်လုၵ်ႈဢွၼ်ႇၸၢႆးဢွၼ်ႇ ၼႃႈလီႁၵ်ႉလီႁွမ် လွင်ႈၵႃႉၶၢႆၼႂ်းမိူင်းၵေႃႈ ၶႅမ်ႉလႅပ်ႈလီ။ ၵူၺ်းၵႃႈ ယူႇမႃးဢမ်ႇပေႃးႁိုင် ၵၢမ်ႇၸႃႇတႃႇဝၢၼ်ႈမိူင်းလႅၵ်ႈလၢႆႈ မီးလွင်ႈႁိမ်ဝၢၼ်ႈမိူင်းၵၼ်။ ၸဝ်ႈၼိူဝ်ႁူဝ် ဢၼ်ယူႇႁိမ်းၵိၼ်ၸမ်ၵၼ် ၸင်ႇလႆႈၶဝ်ႈမႃးတိုၵ်းႁိမ်ဢဝ်ဝၢၼ်ႈမိူင်းမၼ်းၸဝ်ႈ။ ယွၼ်ႉပိူဝ်ႈမိူင်းၼႆႉ ၽိင်ႈၽႃႉယႃႇသီႇ ၼမ်ႉလိၼ်ႁိၼ်ၽႃ ၶႅမ်ႉလႅပ်ႈလီတႄႉတႄႉ ၶဝ်ႈၼမ်ႉတၢင်းၵိၼ်ၵေႃႈ လိူင်ႇမၢၵ်ႈလီတဵမ်ထူၼ်ႈ။ ၸဝ်ႈၼိူဝ်ႁူဝ်တၢင်ႇမိူင်းၶဝ် ၸင်ႇဢၢၼ်းၶိုင်ၶဝ်ႈမႃးႁိမ်ဢဝ်ဝၢၼ်ႈမိူင်းႁႂ်ႈလႆႈ။ ၵမ်းလိုၼ်းသုတ်း ၶဝ်ၵေႃႈလႆႈႁဵတ်းၶႅမ်ႉလႅပ်ႈ ၸင်ႇလႆႈၺွပ်းဢဝ်ၸဝ်ႈၼိူဝ်ႁူဝ် ဢၼ်မီးၼမ်ႉၸႂ်လီမိူင်းၼႆႉ ၵႂႃႇၶႃႈတၢႆပႅတ်ႈ။ ၵူၺ်းၵႃႈ ၼႂ်းလွင်ႈႁူၵ်းႁၢႆႉလူင်ၼၼ်ႉ မီးလွင်ႈလီဝႆႉယူႇၽွင်ႈ။ ယွၼ်ႉပိူဝ်ႈၸဝ်ႈၼၢင်းမႁေႇသီႇ လႆႈဢွၼ်ဢဝ်ၸဝ်ႈၸၢႆးဢွၼ်ႇပၢႆႈလႆႈ ၽွင်းမိူဝ်ႈဝၢၼ်ႈမိူင်းတိုၵ်ႉသုၵ်ႉယုင်ႈဢူၼ်ၵဝ်းယူႇၼၼ်ႉယဝ်ႉ။ ၸဝ်ႈၼၢင်းလႆႈၶတ်းၸႂ်ဢွၼ်ဢဝ်ၸဝ်ႈၸၢႆးဢွၼ်ႇပၢႆႈ ၸင်ႇလႆႈၵၢင်တၢင်းၽၢတ်ႇၵၼ် တင်းၵူၼ်းၸႂ်ႉၵႂႃႇၵေႃႉတၢင်းတၢင်းယူႇ။ မိူဝ်ႈပူၼ်ႉမႃး မၼ်းၼၢင်းယၢမ်ႈပဵၼ်ၸဝ်ႈၼၢင်းယူႇၼႂ်းႁၢင်ႈၼႂ်းႁေႃ ၵူၺ်းၵႃႈမိူဝ်ႈလဵဝ် လႆႈမႃးတူၵ်းယူႇၼႂ်းၵၢင်ပႃႇထိူၼ်ႇ ႁဵတ်းႁႂ်ႈၸဝ်ႈၼၢင်းပဵၼ်တၢင်းဢၼ်ယၢပ်ႇယဵၼ်းၶၢၼ်ၸႂ်လူင်တႄႉတႄႉဝႃႈဝႃႈ။ ၵူၺ်းၵႃႈပဵၼ်ၸိူင်ႉႁိုဝ်ၵေႃႈယဝ်ႉ မၼ်းၼၢင်းဢမ်ႇယွမ်းသုမ်း ယွၼ်ႉပိူဝ်ႈတိုၵ်ႉမီးလုၵ်ႈၸၢႆးဢွၼ်ႇပႃးၼိုင်ႈ တႃႇႁႂ်ႈမၼ်းၼၢင်းလႆႈလုမ်းလႃးတူၺ်းထိုင် ဢမ်ႇဝႃႈတူဝ်မၼ်းတေတုၵ်ႉၶတၢၼ်ႇႁိုဝ်ၵေႃႈ ယွမ်းလႆႈယူႇ။ ၼင်ႇႁိုဝ်လုၵ်ႈမၼ်းၼၢင်းတေဢမ်ႇလႆႈတုၵ်ႉၶ ၸဝ်ႈၼၢင်းၵေႃႈ ႁႃဢဝ်မၢၵ်ႇမႆႉမႃးလဵင်ႉၵေႃႉပဵၼ်ၸဝ်ႈၸၢႆးဢွၼ်ႇ ယဝ်ႉၵေႃႈ ဢွၼ်ၵၼ်သိုပ်ႇဢွၵ်ႇၶၢဝ်းတၢင်း ၼင်ႇႁိုဝ်တေႁၢင်ႇၵႆၵၼ်တင်းမိူင်းၽူႈၶဵၼ် ဢၼ်မႃးႁူပ်ႉသိမ်းဢဝ်ဝၢၼ်ႈမိူင်းၶဝ်ၼၼ်ႉယဝ်ႉ။ မိူဝ်ႈၽွင်းယူႇၼႂ်းထိူၼ်ႇၼႂ်းၶိူဝ်းႁိုင် တၢင်းၶႆႈတၢင်းပဵၼ်ၵေႃႈၸပ်း ႁဵတ်းႁႂ်ႈၸဝ်ႈၼၢင်းႁိူဝ်ႉဢူၼ်ႈၼူၼ်းၸႂ် ဢမ်ႇယူႇလီမႃး ဝႃႈၼၼ်သေတႃႉ ၸဝ်ႈၼၢင်းၵေႃႈဢမ်ႇယွမ်းၵၢၼ်ႉ ယွၼ်ႉပိူဝ်ႈသင်မၼ်းၼၢင်းတၢႆၵႂႃႇ ႁဵတ်းႁိုဝ်ၵေႃႈ ၵေႃႉပဵၼ်ၸဝ်ႈၸၢႆးဢွၼ်ႇ တေလႆႈတုၵ်ႉၶၶၢၼ်ၸႂ်လႄႈ တေဢမ်ႇမီးဢသၢၵ်ႈယူႇၵႂႃႇလႆႈ။ ၵူၺ်းၵႃႈ မရၼတၢင်းတၢႆလူင်ၼၼ်ႉ မႃးၸူးၸဝ်ႈၼၢင်းႁႂ်ႈလႆႈ။ မိူဝ်ႈဝၼ်းၸဝ်ႈၼၢင်းၸမ်သဵင်ႈၵၢမ်ႇသုတ်းမုၼ်ၼၼ်ႉ မၼ်းၼၢင်းၸင်ႇဝႆႈယွၼ်းသူး ႁႂ်ႈၸဝ်ႈႁူၺ်ႈၸဝ်ႈလွႆ ၽီလီၽီငၢမ်းၶဝ် ႁႂ်ႈမီးၵူၼ်းမႃးထူပ်းႁၼ်ၸဝ်ႈၸၢႆးဢွၼ်ႇသေ ၵဵပ်းဢဝ်ၵႂႃႇလဵင်ႉ။ ၸဝ်ႈၽီလီၽီမျၢတ်ႈႁဝ်းၶဝ်တင်းသဵင်ႈၶႃႈ၊ ၵုသူဝ်ႇဢၼ်ၶႃႈႁဵတ်းမႃးတင်းမူတ်းၼႆႉ ႁႂ်ႈမီးၵူၼ်းမႃးထူပ်းႁၼ်လုၵ်ႈၶႃႈသေ ၵဵပ်းဢဝ်ၵႂႃႇလဵင်ႉသေၵမ်းၶႃႈ။ ၸဝ်ႈၼၢင်းယုၵ်ႉမိုဝ်းဝႆႈ တိူင်ႇၵၢဝ်ႇႁႃၽီသၢင်ၼၢင်းမႆႉ။ ၸဝ်ႈၸၢႆးဢွၼ်ႇၵေႃႈ ၼင်ႈယူႇႁိမ်းၶၢင်ႈမႄႈမၼ်းၸၢႆး။ ၸဝ်ႈမႄႈ ယႃႇပဵၼ်သင်ၶႃႈၼႃ။ ၸဝ်ႈၸၢႆးဢွၼ်ႇၵေႃႈ ႁွင်ႉႁွင်ႉႁႆႈႁႆႈ မိူဝ်ႈႁၼ်မႄႈမၼ်းၸၢႆး ႁိူဝ်ႉယဝ်ႉၵေႃႈ ဢူၼ်ႈဢွၼ်ႇလူင်းတိၵ်းတိၵ်း။ ၵမ်းလိုၼ်းသုတ်း ၸၢတ်ႈပၢၼ်ဢၼ်ယၢမ်ႈပဵၼ်ၸဝ်ႈၼၢင်းႁေႃၶမ်း လႆႈသဵင်ႈၵၢမ်ႇသုတ်းမုၼ် ၼႂ်းဢွင်ႈၵွတ်ႇၸဝ်ႈၸၢႆးဢွၼ်ႇသေ ၸဝ်ႈၸၢႆးဢွၼ်ႇ ၼင်ႈၵွတ်ႇၵေႃႉပဵၼ်မႄႈမၼ်းၸၢႆးသေ ႁွင်ႉႁႆႈမိူၼ်ၸႂ်တေၶၢတ်ႇ။ ဢမ်ႇၼၼ် ပဵၼ်ယွၼ်ႉပိူဝ်ႈမီးဝူတ်ႈၵၢမ်ႇၼိူဝ်ၵၼ်ႁိုဝ် ဢမ်ႇၼၼ် ပဵၼ်ဝူတ်ႈၵၢမ်ႇၸဝ်ႈၸၢႆးဢွၼ်ႇ။ မိူဝ်ႈၽွင်းၸိူင်ႉၼင်ႇၼၼ် ၸင်ႇလႆႈမီးသၢင်ႇသီႈလူင်တူဝ်ၼိုင်ႈ လတ်းမႃးတၢင်းၼၼ်ႉလီလီ မႃးႁၼ်သႂ်ႇၸဝ်ႈၸၢႆးဢွၼ်ႇ တိုၵ်ႉၼင်ႈႁွင်ႉႁႆႈၵွတ်ႇမႄႈမၼ်းၸၢႆးဝႆႉယူႇ။ သၢင်ႇသီႈလူင်တူဝ်ၼၼ်ႉ ႁၼ်ၸဝ်ႈၸၢႆးဢွၼ်ႇ တိုၵ်ႉၵေႃႉလဵၵ်ႉယူႇလႄႈ ၸင်ႇဝူၼ်ႉမီးၸႂ်ဢီးလူၶိုၼ်ႈမႃး ယဝ်ႉၵေႃႈ ပႆၶဝ်ႈၵႂႃႇႁႃ တူင်းတၵ်ႉလၢတ်ႈတေႃႇၸဝ်ႈၸၢႆးဢွၼ်ႇ။ ဢဝ်ႈ ၸဝ်ႈမႃးႁဵတ်းသင် ၼႂ်းၵၢင်ပႃႇထိူၼ်ႇၸိူင်ႉၼႆ။ မိူဝ်ႈၸဝ်ႈၸၢႆးဢွၼ်ႇ လႆႈငိၼ်းသဵင်ၵေႃႈ ၸင်ႇဝၢႆႇၼႃႈမႃးႁႃ ဝူၼ်ႉဝႃႈပဵၼ်ၵူၼ်း။ ၵူၺ်းၵႃႈ မိူဝ်ႈမၼ်းၸဝ်ႈႁၼ်ပဵၼ်သၢင်ႇသီႈ မၼ်းၸဝ်ႈၵေႃႈ ၼႅတ်ႈၵွတ်ႇတူဝ်တၢႆမႄႈမၼ်းၸၢႆး သမ်ႉပေႃးၼႅၼ်ႈလူင်ဝႆႉ။ ဝႃႈႁိုဝ်လႃႇ၊ ၶႃႈထၢမ်ၸဝ်ႈဝႃႈ ၸဝ်ႈမႃးႁဵတ်းသင် ၼႂ်းၵၢင်ပႃႇထိူၼ်ႇၼႆႉ။ ၶႃႈပၢႆႈမႃးၸွမ်းမႄႈၶႃႈ၊ မီးၵူၼ်းၸႂ်ႁၢႆႉ မႃးႁူပ်ႉသိမ်းဢဝ်ဝၢၼ်ႈမိူင်းႁဝ်းလႄႈ ၶႃႈပေႃႈၶႃႈတၢႆ။ ၶႃႈၸင်ႇလႆႈပၢႆႈမႃးၸွမ်းမႄႈၶႃႈ လၢႆဝၼ်းယဝ်ႉ၊ ၵူၺ်းၵႃႈ ဢမ်ႇတၼ်းလႆႈပူၼ်ႉ ၼႂ်းၵၢင်ပႃႇထိူၼ်ႇလူင်ၼႆႉ မႄႈၶႃႈသဵင်ႈပႅတ်ႈဢွၼ်တၢင်းသေယဝ်ႉ။ လၢႆဝၼ်းယဝ်ႉ ၵူၺ်းၵႃႈ ဢမ်ႇတၼ်းလႆႈပူၼ်ႉ ၼႂ်းပႃႇထိူၼ်ႇလူင်ၼႆႉ မႄႈၶႃႈသဵင်ႈပႅတ်ႈဢွၼ်တၢင်းသေ ၸဝ်ႈၸၢႆးဢွၼ်ႇ ၸင်ႇလၢတ်ႈၼႄလွင်ႈတၢင်းတင်းမူတ်း။ မိူဝ်ႈသၢင်ႇသီႈလႆႈငိၼ်းလွင်ႈတၢင်းတင်းမူတ်းယဝ်ႉ ၸင်ႇယိၼ်းဢီးလူလႄႈ တႅပ်းတတ်းသဵၼ်ႈၸႂ် ဢၢၼ်းၵဵပ်းဢဝ်ၸဝ်ႈၸၢႆးဢွၼ်ႇၼၼ်ႉ ၵႂႃႇႁဵတ်းပဵၼ်လုၵ်ႈၵဵပ်းမၼ်း။ ၵဝ်ၶႃႈထွမ်ႇတူၺ်းဢၼ်ၸဝ်ႈလၢတ်ႈယဝ်ႉ၊ ၸဝ်ႈၼႆႉပဵၼ်ထိုင်ၸဝ်ႈၸၢႆးၵွၼ်ႇ။ ၶႃႈတေလၢတ်ႈၸဝ်ႈဝႃႈ တၢင်းသဵၼ်ႈၼႆႉ မၼ်းဢမ်ႇလႆႈၵႂႃႇႁွတ်ႈဝၢၼ်ႈလႂ်မိူင်းလႂ်၊ သင်ပႆၶဝ်ႈၵႂႃႇတိၵ်းၵေႃႈ တေၶဝ်ႈပႃႇထိူၼ်ႇၵႂႃႇတိၵ်းၵူၺ်း။ ၸဝ်ႈၵေႃႈတေလႆႈထူပ်းႁၼ်တူဝ်သတ်းဢၼ်ပႅၵ်ႇပိူင်ႈ ဢၼ်ၸဝ်ႈၸၢႆးဢမ်ႇတွၼ်ႉယၢမ်ႈႁၼ်မႃးသေပွၵ်ႈၵေႃႈမီး။ ပဵၼ်မိူၼ်ၼင်ႇၸဝ်ႈၼႆႉႁႃႉ ပဵၼ်သၢင်ႇသီႈသေယဝ်ႉ ၵူၺ်းၵႃႈလၢတ်ႈၵႂၢမ်းလႆႈမိူၼ်ၵူၼ်း။ ၸဝ်ႈၸၢႆးလၢတ်ႈဢွၵ်ႇမႃးဝႃႈၼၼ်ယဝ်ႉ ႁဵတ်းႁႂ်ႈသၢင်ႇသီႈလႆႈၸႂ်တၢင်းလႅတ်းသႅဝ်း လွင်ႈလၢတ်ႈၸႃၸဝ်ႈၸၢႆးတႄႉတႄႉ။ ထုၵ်ႇမႅၼ်ႈယဝ်ႉၼႃ ၸဝ်ႈၸၢႆး၊ ႁဵတ်းၼႆ ၶႃႈတေၵေႃႈယွၼ်းလဵင်ႉလူၸဝ်ႈၵူၺ်း။ သင်ဝႃႈၸဝ်ႈယူႇၵေႃႉလဵဝ်ၼႂ်းပႃႇထိူၼ်ႇၸိူင်ႉၼႆ ၸဝ်ႈၸၢႆးတေဢမ်ႇမီးဢသၢၵ်ႈယူႇလွတ်ႈလႆႈ။ ၸဝ်ႈၸၢႆးၸွင်ႇတေယိၼ်းလီၵႂႃႇယူႇၸွမ်းၶႃႈယူႇၼႄ။ သၢင်ႇသီႈလူင်ထၢမ်ၸဝ်ႈၸၢႆးဢွၼ်ႇၵေႃႈ ၼင်ႈၵွတ်ႇတူဝ်တၢႆမႄႈမၼ်းၸၢႆး ႁိုင်ယူႇဢိတ်းၼိုင်ႈ။ ၸဝ်ႈၸၢႆးဝၢႆႇၼႃႈမႃးႁႃသၢင်ႇသီႈလူင်ၼၼ်ႉသေလၢတ်ႈဝႃႈ ပေႃးပဵၼ်ၸိူင်ႉၼၼ် ၶႃႈတေၽင်တူဝ်တၢႆမႄႈၶႃႈၵွၼ်ႇ၊ ၶႃႈတေၸွႆႈၸဝ်ႈၸၢႆးဢွၼ်ႇၵူၺ်းၶႃႈလႃႇ။ သၢင်ႇသီႈလၢတ်ႈၸိူင်ႉၼၼ်ယဝ်ႉ ၶုတ်းလိၼ်ဢဝ်တူဝ်ၸဝ်ႈၼၢင်း ၽင်လူင်းလိၼ်ႁႂ်ႈၶႅမ်ႉလႅပ်ႈလီငၢမ်း။ ၸဝ်ႈၸၢႆးဢွၼ်ႇၵေႃႈ ၵႂႃႇပိတ်းမွၵ်ႇမႃးဢွႆႈၸွမ်းၶုမ်မႄႈမၼ်းၸၢႆးယဝ်ႉၵေႃႈ ၸင်ႇလၢတ်ႈၵေႃႉပဵၼ်မႄႈမၼ်းၸၢႆး ၸွမ်းလူၺ်ႈၼမ်ႉတႃ။ ဝၢႆးၼၼ်ႉ ၶိုၼ်ႈၼင်ႈၼိူဝ်လင်သၢင်ႇသီႈတူဝ်ၼၼ်ႉ ဢၼ်ၼင်ႈယေႃႉတူဝ်လူင်းႁပ်ႉဢဝ်ၸဝ်ႈၸၢႆးဢွၼ်ႇ။ သၢင်ႇသီႈလူင်တူဝ်ၼၼ်ႉၵေႃႈ ဢွၼ်ဢဝ်ၸဝ်ႈၸၢႆးမႃးယူႇၼႂ်းပႃႇထိူၼ်ႇ ဢၼ်မၼ်းယၢမ်ႈယူႇသဝ်းမႃး။ ဝၢႆးၼၼ်ႉ သွၼ်တၢင်းမေႃၵူႈၸိူဝ်ႉၸိူဝ်ႉ ၸွမ်းၼင်ႇဢၼ်မၼ်းမေႃၼၼ်ႉပၼ်ၸဝ်ႈၸၢႆး။ သၢင်ႇသီႈလူင်တူဝ်ၼၼ်ႉ မီးတၢင်းၵတ်ႉတၢင်းၶႅၼ်ႇ ဢမ်ႇယွမ်းၽီၶဝ်မိူၼ်ၵၼ်။ ဝၼ်းပူၼ်ႉဝၼ်း ၸဝ်ႈၸၢႆးၵေႃႈ ၵေႃႉယႂ်ႇၶိုၼ်ႈပဵၼ်မၢဝ်ႇ ၼုမ်ႇဢွၼ်ႇႁၢင်ႈလီၽႃငၢမ်း လႄႈ မီးပိင်ႇၺႃႇတၢင်းႁူႉတၢင်းမေႃ ပႃးၸဵမ်လွင်ႈတေႃႇသူႈၸၵ်ႉၵႃႇၸိူဝ်းၼႆႉထႅင်ႈလူးၵွၼ်ႇ။ ၸဝ်ႈၸၢႆးၸင်ႇဝူၼ်ႉဝႃႈ ထိုင်ၶိင်ႇၶၢဝ်းယၢမ်းယဝ်ႉ ဢၼ်မၼ်းၸဝ်ႈထုၵ်ႇလီၵႂႃႇတွပ်ႇတႅၼ်းပၼ်ၶိုၼ်း ပေႃႈမႄႈမၼ်းၸဝ်ႈ ဢၼ်လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ။ ၵမ်းၼၼ်ႉ ၸဝ်ႈၸၢႆးၵေႃႈ ၸင်ႇတိူင်ႇပၢၵ်ႇဢုပ်ႇဢူဝ်းၵၼ်တင်းသၢင်ႇသီႈလူင်တူဝ်ၼၼ်ႉ။ ၸဝ်ႈသၢင်ႇသီႈလူင် ဢမ်ႇၶတ်းၶႂၢင်ပၼ်ႁႅင်းၸႂ်မၼ်းၸဝ်ႈ တွၼ်ႈတႃႇတေႁိမ်ဢဝ်ပလၢင်ႇဝၢၼ်ႈမိူင်းမၼ်းၸဝ်ႈၶိုၼ်း။ ပလၢင်ႇဢၼ်ၼၼ်ႉ ပဵၼ်တွၼ်ႈတႃႇၸဝ်ႈၸၢႆးႁဝ်း ၸွမ်းလူၺ်ႈထမ်း။ ယွၼ်ႉပိူဝ်ႈၼၼ် တွၼ်ႈတႃႇၶိုၼ်းႁိမ်ဢဝ်ဝၢၼ်ႈမိူင်းပလၢင်ႇၼၼ်ႉ ၸဝ်ႈၸၢႆးဢမ်ႇၽိတ်း ၶႃႈႁၼ်လီၸွမ်းယူႇ။ သၢင်ႇသီႈလူင်တူဝ်ၼၼ်ႉ ၸင်ႇလၢတ်ႈၸိူင်ႉၼၼ်။ ၶႃႈယိၼ်းၸူမ်းၸဝ်ႈပေႃႈသၢင်ႇသီႈလူင်ႁဝ်းတႄႉယဝ်ႉ ဢၼ်ႁၼ်ထိုင်ၵၢင်ၸႂ်ၶႃႈလႄႈ ဢမ်ႇၶတ်းၶႂၢင်ၶႃႈ။ သင်ပေႃးၶတ်းၶႂၢင်ၶႃႈ ၶႃႈၵေႃႈတေလႆႈဝူၼ်ႉၼမ်ယူႇမိူၼ်ၵၼ်။ ၸဝ်ႈၸၢႆးဢၼ်ၼုမ်ႇပဵၼ်မၢဝ်ႇ ၼႂ်းဝၼ်းမိူဝ်ႈၼႆႉ ႁွင်ႉသၢင်ႇသီႈလူင်ၼၼ်ႉဝႃႈပေႃႈ မိူၼ်ၼင်ႇဢၼ်ယၢမ်ႈလႆႈႁွင်ႉပေႃႈမိူၼ်မိူဝ်ႈပူၼ်ႉမႃး။ သၢင်ႇသီႈဢၼ်ပဵၼ်ပေႃႈသိုပ်ႇၸဝ်ႈၸၢႆးၵေႃႈ ပၼ်ၽွၼ်းယွၼ်းသူးပၼ်လုၵ်ႈမၼ်း။ ပေႃႈပၼ်ၽွၼ်းယွၼ်းသူးပၼ်ၸဝ်ႈ ႁႂ်ႈလွတ်ႈၽေးၶဵၼ် လႄႈ မိူဝ်ႈလႆႈဢုပ်ႉပိူင်ႇဝၢၼ်ႈမိူင်းယဝ်ႉ ႁႂ်ႈယူႇၸွမ်းပၵ်းပိူင်သိၼ်ထမ်း ယႃႇႁႂ်ႈလႆႈၽိတ်းမႅၼ်ႈသိၼ်ထမ်းၼႃလုၵ်ႈပေႃႈ။ ဢေႃႈၶႃႈ ၸဝ်ႈပေႃႈ ယိၼ်းၸူမ်းတႄႉယဝ်ႉၶႃႈၼႃ ၶႃႈတေယွၼ်းၵႂႃႇၵွၼ်ႇ။ ၸဝ်ႈၸၢႆးၵူမ်ႈတူဝ်လူင်း ၼပ်ႉယမ်ၵေႃႉပဵၼ်ပေႃႈသၢင်ႇသီႈ မိူၼ်ၼင်ႇပေႃႈၵေႃႉထီႉသွင်။ ၵမ်းၼၼ်ႉၵေႃႈ ၶီႇမႃႉဢွၵ်ႇပႃႇထိူၼ်ႇၵႂႃႇ တေႃႇႁွတ်ႈထိုင်ၶိုၼ်းမိူင်းဢၼ်မၼ်းၸဝ်ႈယၢမ်ႈယူႇသဝ်းမႃး။ ဝၢၼ်ႈမိူင်းၵေႃႈ ၵဝ်ႇသဝ်ႈဝဝ်းမွင် ဢမ်ႇႁၢင်ႈလီမိူၼ်ၼင်ႇမိူဝ်ႈပူၼ်ႉမႃး။ မိူဝ်ႈၽွင်းမၼ်းၸဝ်ႈၶဝ်ႈဝၢၼ်ႈမိူင်းမႃး ၵူၼ်းဝၢၼ်ႈၶဝ်ဢွၼ်ၵၼ်ဝႆႉၼႃႈၶီငဝ်မွင်ၸႂ် ၵႃႈၼႆႉၵေႃႈ လၢမ်းႁူႉလႆႈယဝ်ႉဝႃႈ ၸဝ်ႈၼိူဝ်ႁူဝ်ဢၼ်မႃးႁူပ်ႉသိမ်းဢဝ်ပလၢင်ႇဝၢၼ်ႈမိူင်းပေႃႈမၼ်းၸဝ်ႈ တိုၼ်းဢမ်ႇၸႂ်ႈၵူၼ်းလီလႄႈ ႁဵတ်းႁိုဝ်ၵေႃႈ မၼ်းတိုၼ်းပေႉၵိၼ်တဵၵ်းတဵင်ၵူၼ်းဝၢၼ်ႈၵူၼ်းမိူင်းဢမ်ႇႁၢင်ႉ။ မိူဝ်ႈႁၼ်ၸိူင်ႉၼၼ် မၼ်းၸဝ်ႈၸင်ႇဝူၼ်ႉဝႃႈ သင်မၼ်းႁိမ်ဢဝ်ပလၢင်ႇဝၢၼ်ႈမိူင်းမၼ်းၸဝ်ႈလႆႈၶိုၼ်း လႄႈ ၶႃႈတၢႆၸဝ်ႈၼိူဝ်ႁူဝ်ႁူၵ်းႁၢႆးၼၼ်ႉလႆႈ ႁဵတ်းႁိုဝ်ၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် တေၼပ်ႉယမ်မၼ်းၸဝ်ႈလႄႈ တေဢွၼ်ၵၼ်ယိၼ်းၸူမ်းၼႆယူႇ။ ယွၼ်ႉပိူဝ်ႈတၢင်းၵတ်ႉၶႅၼ်ႇၽီမိုဝ်းလီ ဢၼ်သၢင်ႇသီႈလူင်လႆႈသွၼ်ပၼ်မၼ်းမႃးၼၼ်ႉ ၸင်ႇၶႃႈၸဝ်ႈၼိူဝ်ႁူဝ်မိူၵ်ႈလိူင်ႇၼၼ်ႉ လႆႈငၢႆႈငၢႆႈဢွၼ်ႇၵူၺ်းလႄႈ ၶိုၼ်းယုၵ်ႉယွင်ႈဢဝ်တူဝ်မၼ်းၸဝ်ႈ ၶိုၼ်ႈပဵၼ်ၸဝ်ႈၼိူဝ်ႁူဝ်ဢုပ်ႉပိူင်ႇဝၢၼ်ႈမိူင်းၵမ်းလဵဝ်။ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၶဝ်တႄႉ ယွၼ်ႉပိူဝ်ႈလႆႈယူႇတုၵ်ႉၶၶၢၼ်ၸႂ် ၵုမ်ႇလႆႈၵူဝ်ယူႇပဵၼ်ဝၼ်းဝၼ်းၵူၺ်း။ ဢမ်ႇႁူႉဝႃႈ တေလႆႈယူႇလွတ်ႈၸိူင်ႉႁိုဝ်။ မိူဝ်ႈၸဝ်ႈၼိူဝ်ႁူဝ်ပႃးမႂ်ႇ ၶိုၼ်ႈၼင်ႈပလၢင်ႇယဝ်ႉ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢမ်ႇပေႃးသူၼ်ၸႂ်သင်ၵႃႈႁိုဝ်။ ၶဝ်ၸင်ႇဢွၼ်ၵၼ်ဝူၼ်ႉဝႃႈ ပႃးမႂ်ႇၵေႃႈ တေမိူၼ်ပႃးၵဝ်ႇၵူၺ်း တေပေႉၵိၼ်တဵၵ်းတဵင် ၵူၼ်းဝၢၼ်ႈၵူၼ်းမိူင်း ဢမ်ႇပိူင်ႈသင်ၵၼ်ၼႆယူႇ။ ၸဝ်ႈၼိူဝ်ႁူဝ်ပႃးမႂ်ႇ ဢၼ်ၶိုၼ်ႈပဵၼ်ၸဝ်ႈၼိူဝ်ႁူဝ်ၵေႃႈ ၵုမ်ႇသုၵ်ႉယုင်ႈၸွမ်း လွင်ႈမေးၵုမ်းလုမ်းလႃး ႁၢင်ႈႁေႃဝၢၼ်ႈမိူင်းၵူၺ်း ပႆႇႁၼ်လွင်ႈၶဝ်ႈဢွၵ်ႇသူႇၸႂ် ၵူၼ်းဝၢၼ်ႈၵူၼ်းမိူင်းၵႃႈႁိုဝ်။ ၸဝ်ႈၸၢႆးဢွၼ်ႇ လႆႈမေးၵုမ်းလုမ်းလႃးႁၢင်ႈႁေႃ ၸႂ်ႉၶၢဝ်းယၢမ်းယူႇ 1 ပီတဵမ် ထိုင်တီႈဢမ်ႇလႆႈသူင်ႇၶၢဝ်ႇပၼ် သၢင်ႇသီႈလူင်လႆႈႁူႉဝႃႈ မိူဝ်ႈလဵဝ်မၼ်းၸဝ်ႈလႆႈၶိုၼ်ႈပဵၼ်ၸဝ်ႈၼိူဝ်ႁူဝ် ဢုပ်ႉပိူင်ႇဝၢၼ်ႈမိူင်းယဝ်ႉ။ သၢင်ႇသီႈလူင်ၵေႃႈ ၸႂ်ထိုင်လႄႈမႆႈၸႂ် ၵူဝ်ၸဝ်ႈၸၢႆးႁဵတ်းဢမ်ႇၶႅမ်ႉလႅပ်ႈ ၸင်ႇလႆႈဢွၵ်ႇၶၢဝ်းတၢင်းမႃးႁႃ ၸဝ်ႈၸၢႆးၼႂ်းမိူင်းလႄႈ လႆႈပႆၶဝ်ႈမိူင်းမႃး ပႃးတင်းဢၼ်ႁတ်းႁၢၼ်ၼႃႈလီၵူဝ် ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ဢွၼ်ၵၼ်ၵူဝ်ၵူၺ်းဢမ်ႇၵႃး ဢမ်ႇမီးၽႂ်ႁတ်းသုၵ်ႉယုင်ႈၸွမ်းတင်းသၢင်ႇသီႈလူင်တူဝ်ၼၼ်ႉ။ သၢင်ႇသီႈလူင်ၵေႃႈ လႆႈၶဝ်ႈမိူဝ်းၼႂ်းႁၢင်ႈႁေႃ ၸင်ႇလႆႈမိူဝ်းထူပ်းႁၼ်ၵေႃႉပဵၼ်ၸဝ်ႈၼိူဝ်ႁူဝ်မႂ်ႇ ဢၼ်ယၢမ်ႈပဵၼ်လုၵ်ႈၵဵပ်းမၼ်းမိူဝ်ႈပူၼ်ႉမႃးၼၼ်ႉ။ ၸဝ်ႈလႆႈပဵၼ်ၸဝ်ႈၼိူဝ်ႁူဝ်ယဝ်ႉၼႄ ပဵၼ်သင်ဢမ်ႇၵႂႃႇသူင်ႇၶၢဝ်ႇပၼ်ပေႃႈလႆႈႁူႉၽွင်ႈ။ သၢင်ႇသီႈလၢတ်ႈယိၼ်းၸူမ်းလီၸႂ် မိူဝ်ႈဢၼ်လႆႈႁၼ်လုၵ်ႈၵဵပ်းမၼ်း ႁၢင်ႈၶိူင်ႈႁဵတ်းမိူၼ်ၸဝ်ႈၼိူဝ်ႁူဝ်။ မိူဝ်ႈၸဝ်ႈၸၢႆးလႆႈငိၼ်းသၢင်ႇသီႈလူင်လၢတ်ႈဢွၵ်ႇသူပ်းမႃးဝႃႈပေႃႈၼႆ ႁဵတ်းႁႂ်ႈၸဝ်ႈၸၢႆးလီဢၢႆ မၼ်းၸဝ်ႈၵူဝ်ဝႃႈ သိုၵ်းႁၢၼ်လႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် တေဢမ်ႇယွမ်းႁပ်ႉၼႂ်းတူဝ်မၼ်းၸဝ်ႈ။ ၶႃႈတိုၵ်ႉသုၵ်ႉယုင်ႈယူႇလႄႈ ထိုင်တီႈဢမ်ႇလႆႈၵႂႃႇပွင်ႇၶၢဝ်ႇၼႄ။ ၸဝ်ႈၸၢႆးဢမ်ႇႁွင်ႉသၢင်ႇသီႈလူင်တူဝ်ၼၼ်ႉဝႃႈပေႃႈထႅင်ႈယဝ်ႉ။ ဢမ်ႇပဵၼ်သင် ဢမ်ႇပဵၼ်သင် ၶႃႈဝူၼ်ႉဝႃႈ ၸဝ်ႈတေသုၵ်ႉယုင်ႈယူႇမိူၼ်ၵၼ်။ ပေႃးပဵၼ်ၸိူင်ႉၼၼ် ပေႃႈတေယူႇၼႂ်းဝၢင်းႁေႃၼႆႉသေဢိတ်းၼိုင်ႈ တေႃႇပေႃးႁၢႆၸႂ်ထိုင်ၸဝ်ႈၵေႃႈ ပေႃးယဝ်ႉၵၼ်ၼႃ။ သၢင်ႇသီႈလၢတ်ႈၸိူင်ႉၼၼ်ယဝ်ႉ ဢွၵ်ႇႁၢင်ႈႁေႃ ဢၢၼ်းတေၵႂႃႇလႄႇတူၺ်းၼႂ်းဝၢင်းႁေႃႁႂ်ႈပေႃးၸွတ်ႇ။ ၵူၺ်းၵႃႈ ဢမ်ႇဝႃႈသၢင်ႇသီႈလူင် တေၵႂႃႇတၢင်းလႂ်ၵေႃႈယဝ်ႉ ၼၢင်းၸႂ်ႉလႄႈသိုၵ်းႁၢၼ်ၶဝ် ဢွၼ်ၵၼ်ၵူဝ်လႄႈလႅၼ်ႈပၢႆႈ သဵင်ပေႃးပၼ်ႇၵႂႃႇမူတ်း။ ၸဝ်ႈၸၢႆးၼၼ်ႉၵူဝ်ဝႃႈ လွင်ႈသိူင်ႇသိမ်းမၼ်းၸဝ်ႈ တေထုၵ်ႇပိုတ်ႇဢွၵ်ႇမႃးၼႄပိူၼ်ႈႁူႉ မၼ်းၸင်ႇဝၢင်းၽႅၼ်လွင်ႈဢမ်ႇလီၶိုၼ်ႈ။ ၶိုၼ်းၼၼ်ႉၵူၺ်းၼင်ႇၵဝ်ႇ ၸဝ်ႈၸၢႆးၸင်ႇၸူဝ်းႁွင်ႉဢဝ်သၢင်ႇသီႈလူင် ၶဝ်ႈမႃးၼႂ်းႁွင်ႈၼွၼ်းမၼ်း။ မိူဝ်ႈသၢင်ႇသီႈလိုမ်းတူဝ် ၸဝ်ႈၸၢႆးၵေႃႈ ၸင်ႇၶိုင်ၵၢၼ်ၶႃႈတၢႆသၢင်ႇသီႈလူင်ၼၼ်ႉ ၸွမ်းလူၺ်ႈလၢပ်ႇဢၼ်မီးယူႇၼႂ်းမိုဝ်းမၼ်းၸဝ်ႈ ႁဵတ်းႁႂ်ႈသၢင်ႇသီႈလူင် လူမ်ႉလူင်းတၢႆၵမ်းလဵဝ်။ ဢမ်ႇတၼ်းလႆႈတၵ်ႉသဵင်သင် ၼမ်ႉတႃမၼ်းယွႆႉဢွၵ်ႇမႃးၸွမ်းၵႅမ်ႈလႄႈ မၼ်းတိူဝ်ႉၸႂ် ဢၼ်လႆႈထုၵ်ႇတင်းလုၵ်ႈၵဵပ်းမၼ်းၶိုၼ်းၶႃႈတၢႆ။ ဝၢႆးၼၼ်ႉယဝ်ႉ ၸဝ်ႈၸၢႆးၸင်ႇသင်ႇသိုၵ်းႁၢၼ်ၶဝ် ဢဝ်သၢင်ႇသီႈလူင် ၵႂႃႇပႅတ်ႈၼႂ်းၵၢင်ပႃႇထိူၼ်ႇယဝ်ႉ။ ဝၢႆးသေၸဝ်ႈၸၢႆးၶႃႈတၢႆသၢင်ႇသီႈလူင်ယဝ်ႉ ၶိုၼ်းလုမ်းလႃးႁၢင်ႈႁေႃတူဝ်ၵဝ်ႇလႄႈ ပၢႆသၢင်ႈႁၢင်ႈႁေႃဢၼ်ယႂ်ႇလိူဝ်သေၵဝ်ႇၶိုၼ်ႈမႃး။ ၶိုၼ်းမႄးပိၼ်ႇလႅၵ်ႈလၢႆႈပၵ်းပိူင်ၵဝ်ႇ ဢၼ်ယၢမ်ႈဢဝ်ပေႉပုၼ်ႈၵူၼ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉသေ မိူဝ်ႈတႄႇမၼ်း ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်ယိၼ်းၸူမ်းယူႇမိူၼ်ၵၼ်။ ၵူၺ်းၵႃႈ ယူႇမႃးဢမ်ႇႁိုင် ၽိင်ႈၽႃႉၵေႃႈဢမ်ႇမိူၼ်ၸႂ် မၢင်ပွၵ်ႈၵေႃႈမီးၽူၼ် မၢင်ပွၵ်ႈၵေႃႈႁႅင်ႈႁိူတ်ႇ။ လွင်ႈဢုပ်ႉပိူင်ႇဝၢၼ်ႈမိူင်းမၼ်းၸဝ်ႈၵေႃႈ ဢမ်ႇမိူၼ်ၸႂ် ၵုမ်ႇထူပ်းပၼ်ႁႃယူႇၵူႈၶၢဝ်းယၢမ်း။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်တုၵ်ႉၶၶၢၼ်ၸႂ် ဢၼ်မၼ်းၸဝ်ႈၶႂ်ႈလႆႈလွင်ႈၼပ်ႉယမ်တီႈၵူၼ်းမိူင်းၵေႃႈ ဢမ်ႇမိူၼ်ၼင်ႇၸႂ်မၼ်းၸဝ်ႈ။ ၵူၼ်းတၢင်ႇမိူင်း ဢၼ်ထုၵ်ႇမၼ်းၸဝ်ႈၸၢင်ႈမႃး တႃႇသၢင်ႈႁၢင်ႈႁေႃၸိူဝ်းၼၼ်ႉ ပၢႆၶႂ်ႈလုၵ်ႉၽိုၼ်ႉႁဵတ်းႁၢႆႉၶိုၼ်းႁၢင်ႈႁေႃမၼ်းၸဝ်ႈထႅင်ႈလူးၵွၼ်ႇ။ ဝၢႆးသေၼၼ်ႉမႃး ၸဝ်ႈၸၢႆးၵေႃႈ ဝူၼ်ႉၵၢင်ငဝ်မိုင် ဢမ်ႇမီးတၢင်းသိူဝ်းၸႂ် ဢၼ်မၼ်းၵၢၼ်ႉၶတ်းၸႂ်မႃး ပဵၼ်ၶၢဝ်းတၢင်းလၢႆပီၼၼ်ႉ ဢမ်ႇတွၼ်ႉႁွတ်ႈထိုင်လွင်ႈဢွင်ႇမၢၼ်သေပွၵ်ႈ။ မၼ်းၸဝ်ႈၵုမ်ႇလႆႈထူပ်းပၼ်ႁႃ လွင်ႈၽိင်ႈၽႃႉယႃႇသီႇ ဢမ်ႇမိူၼ်ၸႂ်လႄႈ ပၼ်ႁႃၵူၼ်းၼႂ်းမိူင်းၼွၵ်ႈမိူင်းထႅင်ႈလူးၵွၼ်ႇ။ ထိုင်မႃးဝၼ်းၼိုင်ႈ ၸဝ်ႈၸၢႆးၸင်ႇလႆႈၶီႇမႃႉသေ ၶဝ်ႈထိူၼ်ႇလိုၵ်ႉၵႂႃႇ တေႃႇပေႃးထူပ်းၸဝ်ႈယႃႉသေပႃးၼိုင်ႈ။ မီးလွင်ႈတၢင်းၸိူင်ႉႁိုဝ် ထိုင်တီႈလႆႈမႃးႁွတ်ႈၼႂ်းပႃႇထိူၼ်ႇလိုၵ်ႉၸိူင်ႉၼႆၸဝ်ႈႁဝ်း။ ၸဝ်ႈလႃႉသေပႃးၼၼ်ႉ လၢတ်ႈတေႃႇၸဝ်ႈၸၢႆး ၸင်ႇလူင်းၼိူဝ်လင်မႃႉမၼ်းသေ ယဝ်ႉၵေႃႈပႆၶဝ်ႈမႃးႁႃ ၶုပ်ႉၶဝ်ႇၼင်ႈလူင်းဝႆႈၸဝ်ႈလႃႉသေပႃးၼၼ်ႉ။ ၸဝ်ႈၽူႈမီးသိၼ်ႁဝ်း တေႁူႉပၼ်ႁႃဢၼ်ၶႃႈလႆႈထူပ်းမႃးယဝ်ႉ ၸင်ႇလႆႈထၢမ်ၸိူင်ႉၼႆ။ ၸွင်ႇၸဝ်ႈႁဝ်းမီးသဵၼ်ႈတၢင်း တႃႇႁႂ်ႈၶႃႈပူၼ်ႉပၼ်ႁႃၼႆႉလႆႈ။ ၸဝ်ႈယႃႉသေၸင်ႇမိုၼ်းတႃၶိုၼ်ႈယဝ်ႉ ယၵ်ႉတူၺ်းၵၢမ်ႇၸႃႇတႃႇၸဝ်ႈၸၢႆး။ မိူဝ်ႈပႆႇလၢတ်ႈၶေႃႈၵႂၢမ်းၶေႃႈၼိုင်ႈဢွၵ်ႇမႃး ႁဵတ်းႁႂ်ႈၸဝ်ႈၸၢႆးလႆႈတိူဝ်ႉၸႂ်တႄႉတႄႉဝႃႈဝႃႈ။ လွင်ႈမၼ်းတင်းမူတ်းၵေႃႈမီးလွင်ႈလဵဝ် ဢၼ်ၸဝ်ႈႁဝ်းပဵၼ်ၵူၼ်းၵေႃႇသၢင်ႈၶိုၼ်ႈမႃး။ ၸဝ်ႈႁဝ်းလႆႈၽိတ်းမႅၼ်ႈ ဢၵုသူဝ်ႇဢၼ်ယႂ်ႇလူင် ဢၼ်ၸဝ်ႈႁဝ်းလႆႈၶႃႈတၢႆ ၵေႃႉဢၼ်မီးၵုင်ႇမုၼ်တေႃႇၸဝ်ႈႁဝ်း ၸဝ်ႈၸင်ႇလႆႈထူပ်းလွင်ႈပၼ်ႁႃလူင်ၸိူင်ႉၼႆ။ ၸွင်ႇမၼ်းမီးသဵၼ်ႈတၢင်း တႃႇတေၵႄႈလိတ်ႈပၼ်ႁႃၼႆႉလႆႈယူႇၶႃႈၼႄႇၸဝ်ႈႁဝ်း။ တႃႇတေႁႂ်ႈမၼ်းႁၢႆလႆႈမူတ်းတႄႉ ဢမ်ႇမီးၶႃႈၼႃ။ ၸဝ်ႈႁဝ်းမီးလွင်ႈဢၼ်တေႁဵတ်းႁႂ်ႈမၼ်းမဝ်လူင်းလႆႈၵႃႈၼၼ်ႉၵူၺ်း။ ၸဝ်ႈႁဝ်းႁဵတ်းၽိတ်းတေႃႇၵေႃႉဢၼ်မီးၵုင်ႇမုၼ်တေႃႇၸဝ်ႈႁဝ်း ပဵၼ်ဢၵုသူဝ်ႇဢၼ်ယႂ်ႇလူင် ၸဝ်ႈႁဝ်းတေလႆႈႁဵတ်းၵၢၼ်လီၵုသူဝ်ႇၵႃႈၼၼ်ႉၵူၺ်း ဢၼ်တေႁဵတ်းႁႂ်ႈမၼ်းမဝ်လူင်းလႆႈ။ မိူဝ်ႈၸဝ်ႈၸၢႆးလႆႈငိၼ်းၸိူင်ႉၼၼ်ၵေႃႈ တိူဝ်ႉၸႂ် ႁူႉတၢင်းၽိတ်း ၼမ်ႉတႃလႆလူင်း လွင်ႈဢၼ်မၼ်းၸဝ်ႈလႆႈႁဵတ်းမႅၼ်ႈတၢင်းၽိတ်းဢၼ်ယႂ်ႇလူင် ပဵၼ်မၼ်းၸဝ်ႈလႆႈၶႃႈသၢင်ႇသီႈလူင် ဢၼ်မီးၵုင်ႇမုၼ်ယႂ်ႇတေႃႇမၼ်းၸဝ်ႈ ဢၼ်ယၢမ်ႈပဵၼ်ပေႃႈမၼ်း ယွၼ်ႉပိူဝ်ႈၵူဝ်ပိူၼ်ႈႁူႉဝႃႈ ၸဝ်ႈမီးပေႃႈၵဵပ်းပဵၼ်သၢင်ႇသီႈ ၸင်ႇလႆႈၶႃႈတၢႆပႅတ်ႈ ဢဝ်ပဵၼ်တၢင်းၽိတ်းဢၼ်ယႂ်ႇလူင် ၼႂ်းၸၢတ်ႈပၢၼ်မၼ်းၸဝ်ႈ။ ၸဝ်ႈလသေႇ ၸင်ႇၸီႉၼႄသဵၼ်ႈတၢင်း တႃႇဢၵုသူဝ်ႇမၼ်းၸဝ်ႈမဝ်လူင်းၽွင်ႈ။ ၸဝ်ႈၸၢႆးၵူမ်ႈလူင်းဝႆႈၸဝ်ႈယသေႇသေယဝ်ႉ ၶဝ်ႈမိူင်းၶိုၼ်း ၶတ်းၸႂ်ႁဵတ်းၵၢၼ်လီၵုသူဝ်ႇ ၵႄႈဝူတ်ႈၵၢမ်ႇ ဢၼ်မၼ်းၸဝ်ႈလႆႈႁဵတ်းဝႆႉ ၼင်ႇႁိုဝ်တေမဝ်လူင်းလႆႈ။ ဝၢႆးသေၼၼ်ႉ ၸဝ်ႈၸၢႆးလႆႈဢဝ်ငိုၼ်းၶမ်း ဢၼ်မၼ်းၸဝ်ႈမီးၼၼ်ႉ ၵမ်ႉထႅမ်ၼႂ်းသႃႇသၼႃႇ သၢင်ႈၵၢၼ်သၢင်ႈၵျွင်းလႄႈ တီႈၽၵ်းတူလူင်ၵျွင်းၸိူဝ်းၼၼ်ႉ ၸင်ႇလႆႈႁဵတ်းႁၢင်ႈသၢင်ႇသီႈလူင်သႂ်ႇၸွမ်း ၸွမ်းၵျွင်းထႅင်ႈတင်းၼမ်လူးၵွၼ်ႇ။ လုၵ်ႉဢဝ်တီႈၼိုင်ႈၵျွင်းၼိုင်ႈ ပဵၼ်မႃးသွင်ၵျွင်း၊ လုၵ်ႉဢဝ်တီႈသွင်ၵျွင်း ပဵၼ်မႃးတႃႇလၢႆၵျွင်း ဢၼ်မၼ်းၸဝ်ႈႁဵတ်း ဢၼ်မၼ်းၸဝ်ႈလူႇၸိူဝ်းၼႂ်းမိူင်း ၸွမ်းႁေႃမၼ်းၸဝ်ႈၵေႃႈ မီးႁၢင်ႈသၢင်ႇသီႈတဵမ်ၵႂႃႇမူတ်း။ ၵူၼ်းမိူင်းၶဝ် ၸင်ႇလႆႈႁွင်ႉႁုၼ်ႇႁၢင်ႈသၢင်ႇသီႈၼၼ်ႉဝႃႈ သၢင်ႇသီႈၵႄႈဝူတ်ႈၵၢမ်ႇ။ တႄႇဢဝ်ၼၼ်ႉမႃး ၵူၼ်းမိူင်းၸင်ႇလႆႈသိုပ်ႇၶႆႈၼႄၵၼ်မႃး လွင်ႈဢၼ်မီးႁၢင်ႈသၢင်ႇသီႈယူႇၸွမ်းၵျွင်းလႄႈၽၵ်းတူၸိူဝ်းၼၼ်ႉ။ လွင်ႈတၢင်းမၼ်းၵေႃႈ ပဵၼ်ယွၼ်ႉပိူဝ်ႈၸဝ်ႈၸၢႆးၼၼ်ႉ ၶႂ်ႈၵႄႈၶိုၼ်းဝူတ်ႈၵၢမ်ႇ ဢၼ်မၼ်းလႆႈႁဵတ်းဝႆႉၼိူဝ်သၢင်ႇသီႈလူင်ၼၼ်ႉၼႆယူႇယဝ်ႉ။